မႂ်ႇသုင်တင်းသဵင်ႈၶႃႈ။ တီႈၼႆႈၼႆႉ ၼႆၸိုင် ပဵၼ်တီႈ သၼ်ႇသွမ် မႁႃႇသုလႃး ၶၢဝ်းတၢင်း ၼင်ႈပၢင်တြႃး 10 ဝၼ်း ၼႆတီႈၶႃႈဢေႃႈ။ တမ်ႈတီႈၼႂ်းမိူင်းထႆး တမ်ႈတီႈ သၼ်ႇသွမ် မႁႃႇသုလႃးႁဝ်းၶႃႈ ႁဝ်းၶႃႈ ၸဝ်ႈပီႈၸဝ်ႈၼွင်ႉၵၼ် ပၢႆးပိင်ႇၺႃႇ ဢေႇၵျူႇၶေးသျိၼ်းႁဝ်း ႁူမ်ႈၵၼ်သေလႄႈ ၼင်ႈထမ်းတြႃး ၼႂ်းၶၢဝ်းတၢင်း 10 ဝၼ်း ႁဵတ်းဝႆႉပဵၼ်တီႈမၢႆတွင်း ၼႂ်းၽဝၸၢတ်ႈပၢၼ် ပွတ်းဢွၼ်ႇတွၼ်ႈၼိုင်ႈၼၼ်ႉတီႈၶႃႈဢေႃႈ။ ႁဝ်းဢွၼ်ၵၼ် လဵပ်ႈႁဵၼ်း ၶူၼ်ႉသွၵ်ႈႁႃ တၢင်းႁူႉ တၢင်းႁၼ် ၸွမ်းၵၼ်ၶႃႈ။ မႂ်ႇသုင်ၶႃႈ ၸဝ်ႈႁဝ်းပၢင်သႂ်ၶမ်း ယိၼ်းလီႁူမ်ၸူမ်းယူႇ ၵူႈၵေႃႉၵူႈၵူၼ်းၶႃႈ။ ႁဝ်းဢွၼ်ၵၼ် ၶဝ်ႈလဵပ်ႈႁဵၼ်းၸွမ်းၵၼ်ၶႃႈ။ ဢွၼ်ၵၼ်ႁူမ်ႈမိုဝ်းႁဵတ်းလႄႈ ဢွၼ်ၵၼ်ၽွမ်ႉသဵင်ပဵင်းပၢၵ်ႇ ပုၼ်ႈၽွၼ်းႁဝ်းႁႃး မီးဝႆႉၵူႈၵေႃႉ။ ယႃႇပေဝႄႉဝၢႆႇပၢႆႈပႅတ်ႈ ယိပ်းမၼ်းဝႆႉၸႂ်ၵႅၼ်ႇၶႅင် ၼႃႈၵၢၼ်သႃႇသၼႃႇ ပေႃးတေႁိူဝ်ႈႁိူင်း ပိူင်သႂ်မိူဝ်းၼႃႈၵႂႃႇႁိူဝ်ႈ။ ဢၼ်ပီႈၼွင်ႉႁဝ်းၶဝ် လႆႈႁၼ်ဝႆႉယူႇၼႆႉၼႆၸိုင် ပဵၼ်တီႈသၼ်ႇသွမ်လူင် မႁႃႇသုလႃး တမ်ႈတီႈ မိူင်းၵွၵ်ႇ ၸိုင်ႈထႆး ၼႆတီႈၶႃႈဢေႃႈ။ ႁဝ်းၶႃႈဢွၼ်ၵၼ် မႃးလႄႇလဵပ်ႈႁဵၼ်းၸွမ်းၵၼ်ၶႃႈ။ ႁဝ်းဢွၼ်ၵၼ်ၶိုၼ်ႈမႃးလဵပ်ႈႁဵၼ်းတူၺ်းၼႆၸိုင် ၶၢဝ်းတၢင်းပၢင်တြႃးႁဝ်း ၼိုင်ႈဝၼ်းၼၼ်ႉ လႆႈႁဵတ်းသင်လၢႆလၢႆ ၼႆတီႈၶႃႈဢေႃႈ။ ၸဝ်ႈၶဝ်လုၵ်ႉမႃးၵၢင်ၼႂ် တဵမ်ၸဝ်ႉ 4 မူင်း 4 မူင်းၶိုင်ႈၼႆသေလႄႈ ဢွၼ်ၵၼ်သုၵ်ႈၼႃႈ ႁင်းၽႂ်မၼ်းယဝ်ႉသေ ဢွၼ်ၵၼ်မႃးဝႆႈၽြႃး ဢွၼ်ၵၼ်မႃးသုတ်ႇမုၼ်းယဝ်ႉသေ ၼင်ႈတြႃးၶၢဝ်းယၢမ်း 15 မိၼိတ်ႉယဝ်ႉသေ ၼႆသေလႄႈ တေဢွၼ်ၵၼ်ဢွၵ်ႇပႆတၢင်းၵၢင်ၼႂ်တဵမ်ၸဝ်ႉ ၼႆတီႈၶႃႈဢေႃႈ။ ပေႃးဝႃႈႁဝ်းၶႃႈဢွၼ်ၵၼ် ၸဵမ်ယေႃးၵီႇယိင်း ၸဵမ်ယေႃးၵီႇၸၢႆး ၸဵမ်ရႁၢၼ်းသင်ႇၶႃႇႁဝ်းၶဝ် ၼႆသေလႄႈ တေဢွၼ်ၵၼ်ပႆတၢင်း ၶၢဝ်းယၢမ်းၵၢင်ၼႂ်တဵမ်ၸဝ်ႉ ၶၢဝ်းယၢမ်းဢၼ်မီးဝႆႉ 5 မူင်းၶိုင်ႈ တေႃႇပေႃးထိုင် 6 မူင်းၼၼ်ႉ ၼႆတီႈၶႃႈဢေႃႈ။ ပေႃးဝႃႈႁဝ်းၶႃႈဢွၼ်ၵၼ်ပႆတၢင်းယဝ်ႉၼႆၸိုင် တေဢွၼ်ၵၼ်ၶိုၼ်းမႃးၼင်ႈတြႃးယဝ်ႉ တူဝ်လီငၢမ်းယဝ်ႉသေ ပေႃးဝႃႈ 7 မူင်းၼႆၸိုင် တေဢွၼ်ၵၼ်ၵႂႃႇသူင်ႇၶဝ်ႈသွမ်းၽၵ်းသွမ်းယဝ်ႉသေလႄႈ တွၼ်ႈၵၢင်ၼႂ်ၼႆႉ ပေႃးဝႃႈ 7 မူင်းၼႆ တေယဝ်ႉတူဝ်လီငၢမ်းၵႂႃႇ ၼႆတီႈၶႃႈဢေႃႈ။ ၸၢႆးတင်းသဵင်ႈ ပွင်ႇၸႂ်ႁၼ်လႅင်း ႁၵ်ႉပႅင်းယုၵ်ႉယွင်ႈ ၽႃႇသႃႇႁဝ်း ႁႂ်ႈယႃႇပေႁႂ်ႈတူၵ်းသုမ်း ၼႂ်းၽဝပၢၼ်ၵူၼ်းၵဵပ်းၼိုင်ႈ တိုၼ်းဢၢၼ်းႁႂ်ႈပေႃးလႆႈပဵၼ် လွင်ႈၵတ်းယဵၼ်သိူဝ်း။ သင်ၸိူဝ်ႉဝႃႈ ၸဝ်ႈႁဝ်းၶဝ် သူင်ႇသွမ်းယဝ်ႉၼႆသေလႄႈ 9 မူင်း တေလႆႈၶိုၼ်းဢွၼ်ၵၼ်မႃးဝႆႈၽြႃး တေလႆႈၶိုၼ်းဢွၼ်ၵၼ်မႃးၼင်ႈတြႃး ၼႆတီႈၶႃႈဢေႃႈ။ တီႈၼႂ်းမိူင်းထႆးၼႆႉၼႆသေတႃႉၵေႃႈ လွင်ႈၼင်ႈတြႃးမၼ်းလႄႈသင် လွင်ႈၼႄတြႃးမၼ်းလႄႈသင် ဢမ်ႇမိူၼ်ၼင်ႇတၢင်းမိူင်းမၢၼ်ႈႁဝ်းၼႆသေတႃႉၵေႃႈ တီႈလမ်ႇလွင်ႈမၼ်းတႄႉၵေႃႈ ပဵၼ်တီႈသတိၼႆၶႃႈဢေႃႈ။ ၸဝ်ႈႁဝ်းၶဝ်လႆႈပဵၼ်တူဝ်ထူပ်း တင်းၼမ်တင်းလၢႆ လႆႈဝႃႈပဵၼ်တၢင်းႁူႉၼမ် တၢင်းႁၼ်ၵႂၢင်ႈ တွၼ်ႈတႃႇၽဝၸၢတ်ႈပၢၼ် ပွတ်းဢွၼ်ႇတွၼ်ႈၼိုင်ႈ ၼႆတီႈၶႃႈဢေႃႈ။ ယိၼ်းၸူမ်းတႄႉတႄႉၶႃႈ။ လွင်ႈတႃႇႁႂ်ႈမေႃသဝ်းလီ လွင်ႈတႃႇႁႂ်ႈမေႃဝႄႈပႅတ်ႈ ၵႅၼ်ႇသွၼ်ပၼ်ႁူႉ ၼႂ်းသႃႇသၼႃႇ ၵွပ်ႈလူၺ်ႈတၢင်းၸိူင်ႉၼႆ ဢွၼ်ပႆၸဵဝ်းႁွတ်ႈပွင်ထိုင် ၼိပ်ႉပၢၼ်ႇမိူင်းၽီ ဢွၼ်ၵၼ်ၸွႆႈပၼ်ႁႅင်းလႄႈ ဢွၼ်ၵၼ်ၸႅင်ႈၵမ်တိုဝ်းၵႂႃႇ ႁႂ်ႈမၼ်ႈယိုၼ်းယၢဝ်း ၶၢဝ်းႁိုင်ၵႂႃႇထႅင်ႈ။ ယႃႇပေႁႂ်ႈၶၢတ်ႇႁၢႆပႅတ်ႈ တိုၼ်းဝႆႉမၼ်ႈၸႂ်ၵႅၼ်ႇၶႅင် ၼႃႈၵၢၼ်ၽႃႇသႃႇ ပေႃးတေၶိုပ်ႈၼႃႈ တိုဝ်းတွၼ်းမိူဝ်းၼႃႈၵႂႃႇႁိုဝ်။ ဝၢႆးသေ ၸဝ်ႈႁဝ်းၶဝ် ႁဝ်းႁႃးတင်းသဵင်ႈတင်းလၢႆ ၼႂ်းၶၢဝ်းတၢင်း 10 ဝၼ်းၼႆႉ ၼႆသေလႄႈ လႆႈဝႃႈပဵၼ်ဢၼ်တၢင်းႁူႉၼမ် တၢင်းႁၼ်ၵႂၢင်ႈ ၼႆၶႃႈၼေႃႈ။ လွင်ႈဢၼ်ပႆႇႁူႉၼႆၵေႃႈ လႆႈႁူႉႁၼ်မႃး ၽိင်ႈထုင်းထႆးၶဝ် ဢၼ်ႁဝ်းဢမ်ႇလႆႈလဵပ်ႈႁဵၼ်းမႃးၼၼ်ႉၵေႃႈ ႁဝ်းသမ်ႉလႆႈမႃးလဵပ်ႈႁဵၼ်းထႅင်ႈၼႆ ၽိူမ်ႉပၼ်တၢင်းႁူႉၼမ် တၢင်းႁၼ်ၵႂၢင်ႈႁဝ်း တွၼ်ႈတႃႇၼႂ်းၽဝၸၢတ်ႈပၢၼ်ႁဝ်း ႁဵတ်းႁႂ်ႈႁဝ်းမေႃယူႇသဝ်း ႁဵတ်းႁႂ်ႈႁဝ်းမေႃပွင်ႇၸႂ်ၼိူဝ် ၵေႃႉၼိုင်ႈႁႄႉၵေႃႉၼိုင်ႈ တၢင်းဝူၼ်ႉႁဝ်းဢမ်ႇမိူၼ်ၵၼ်။ ၵေႃႉၼိုင်ႈႁႄႉၵေႃႉၼိုင်ႈ တၢင်းႁဵတ်းႁဝ်းဢမ်ႇမိူၼ်ၵၼ်ၼႆသေလႄႈ ႁဝ်းလႆႈပွင်ႇၸႂ်ၵႂႃႇၼႆတီႈၶႃႈဢေႃႈ။ ၵူပ်ႉသႃႇသၼႃႇ ႁႂ်ႈယႃႇႁႂ်ႈႁၢမ်းလုၵ်ႈၵႂႃႇၼႃႈ။ တူဝ်ထဝ်ႈသင်ၵႃႈ ၶႅမ်ႉမႃးၵႃႈၼေႃႈ။ ဢေႃႈၶႃႈ သင်ၵေႃႈယူႇတီႈလႂ်ၶႃႈ။ ယဝ်ႉၵေႃႈ ပိူင်လူင်မၼ်းၵေႃႈ ဢေႃႈၶႃႈ ႁူႉၸၵ်းၵူၼ်းၼမ်။ ဢေႃႈ ၵူၼ်းၼမ်ၼႃႇၶႃႈ။ ဢေႃႈၶႃႈ ဢေႃႈၶႃႈ ဢေႃႈၶႃႈ။ သၢၵ်ႈတေႃႇၼွင်ၽႃ ဢေႃႈ မႃးၼင်ႈတြႃး လႆႈဝႃႈ တူဝ်ထူပ်းၼမ်တႄႉတႄႉၶႃႈၼေႃႈ၊ တူဝ်ထူပ်းလႆႈၼမ်တႄႉတႄႉၶႃႈ။ ၶွပ်ႈၸႂ်ၶႃႈ။ ၶၢဝ်းတၢင်းပၢင်တြႃး 10 ဝၼ်းႁဝ်းၼႆႉ ႁဝ်းၸဝ်ႈပီႈၸဝ်ႈၼွင်ႉ မၢင်ၸိူဝ်းၵေႃႈ ယၢမ်ႈၼင်ႈတြႃးမႃး မၢင်ၸိူဝ်းသမ်ႉ ပႆႇမီးတူဝ်ထူပ်းၼႆသေလႄႈ ႁဝ်းၶႃႈ ဢွၼ်ၵၼ်လႆႈမႃး တူဝ်ထူပ်းၼမ်တႄႉတႄႉၶႃႈ။ ယိၼ်းၸူမ်းၶွပ်ႈၸႂ်ၶႃႈ။